ดีครับ ตอนเย็น วันนี้ผมก็จะมาต่อตอนที่ 21 แล้วนะฮะ ก็เป็นภาษาไทยใหญ่นะ หนังสือไทยใหญ่ครับผม คือผมต้องใช้ไม้ ขออภัยนะครับ ขอโทษด้วยทุกคนนะ เดี๋ยวผมจะมาอ่านตรงนี้ เวลาก็มืดลงเรื่อยๆ แล้วนะฮะ มืด แล้วจะมาอ่านตัวนี้นะฮะ คือว่าเป็นแอ ตรงนั้นนะฮะ คือออกเสียง แม่กับเงา แม่กับเงา โอ ห้าตัวนะครับเนาะ ၵႃႉ ဢီႈသင် ဝတ်ႉပႅတ်ႉၵႅဝ်ႈ มันอาจจะมองไม่ค่อยเห็นชัดใช่ไหมเนี่ย แล้วผมจะลองถ่ายช่วงประมาณนี้นะฮะ ၵႃႉ ဢီႈသင် ဝတ်ႉပႅတ်ႉၵႅဝ်ႈ၊ ၵႃႉ ဢီႈသင် ဝတ်ႉပႅတ်ႉယၵ်းၵႅဝ်ႇ၊ ၵႃႉ ဢီႈသင် ဝတ်ႉပႅတ်ႉယၵ်းၸမ်ႈၵႅဝ်ႈ၊ ၵႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈၵႅဝ်ႈ၊ ၵႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈၵႅဝ်ႉ၊ ၵႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈၵႅဝ်ႊ။ ၵႅဝ် ၵႅဝ်ႇ ၵႅဝ်ႈ ၵႅဝ်း ၵႅဝ်ႉ ၵႅဝ်ႊ။ ၶႃႉ ဢီႈသင် ဝတ်ႉပႅတ်ႉၶႅဝ်၊ ၶႃႉ ဢီႈသင် ဝတ်ႉပႅတ်ႉယၵ်းၶႅဝ်ႇ၊ ၶႃႉ ဢီႈသင် ဝတ်ႉပႅတ်ႉယၵ်းၸမ်ႈၶႅဝ်ႈ၊ ၶႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈၶႅဝ်း၊ ၶႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈၶႅဝ်ႉ၊ ၶႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈၶႅဝ်ႊ။ ၶႅဝ် ၶႅဝ်ႇ ၶႅဝ်ႈ ၶႅဝ်း ၶႅဝ်ႉ ၶႅဝ်ႊ။ ငႃႉ ဢီႈသင် ဝတ်ႉပႅတ်ႉငႅဝ်၊ ငႃႉ ဢီႈသင် ဝတ်ႉပႅတ်ႉယၵ်းငႅဝ်ႇ၊ ငႃႉ ဢီႈသင် ဝတ်ႉပႅတ်ႉယၵ်းၸမ်ႈငႅဝ်ႈ၊ ငႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈငႅဝ်း၊ ငႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈငႅဝ်ႉ၊ ငႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈငႅဝ်ႊ။ ငႅဝ် ငႅဝ်ႇ ငႅဝ်ႈ ငႅဝ်း ငႅဝ်ႉ ငႅဝ်ႊ။ ၸႃႉ ဢီႈသင် ဝတ်ႉပႅတ်ႉၸႅဝ်၊ ၸႃႉ ဢီႈသင် ဝတ်ႉပႅတ်ႉယၵ်းၸႅဝ်ႇ၊ ၸႃႉ ဢီႈသင် ဝတ်ႉပႅတ်ႉၸမ်ႈၸႅဝ်ႈ၊ ၸႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈၸႅဝ်း၊ ၸႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈၸႅဝ်ႉ၊ ၸႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈၸႅဝ်ႊ။ ၸႅဝ် ၸႅဝ်ႇ ၸႅဝ်ႈ ၸႅဝ်း ၸႅဝ်ႉ ၸႅဝ်ႊ။ သႃႉ ဢီႈသင် ဝတ်ႉပႅတ်ႉသႅဝ်၊ သႃႉ ဢီႈသင် ဝတ်ႉပႅတ်ႉယၵ်းသႅဝ်ႇ၊ သႃႉ ဢီႈသင် ဝတ်ႉပႅတ်ႉၸမ်ႈသႅဝ်ႈ၊ သႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈသႅဝ်း၊ သႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈသႅဝ်ႉ၊ သႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈသႅဝ်ႊ။ သႅဝ် သႅဝ်ႇ သႅဝ်ႈ သႅဝ်း သႅဝ်ႉ သႅဝ်ႊ။ ၺႃႉ ဢီႈသင် ဝတ်ႉပႅတ်ႉၺႅဝ်၊ ၺႃႉ ဢီႈသင် ဝတ်ႉပႅတ်ႉယၵ်းၺႅဝ်ႇ၊ ၺႃႉ ဢီႈသင် ဝတ်ႉပႅတ်ႉၸမ်ႈၺႅဝ်ႈ၊ ၺႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈၺႅဝ်း၊ ၺႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈၺႅဝ်ႉ၊ ၺႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈၺႅဝ်ႊ။ ၺႅဝ် ၺႅဝ်ႇ ၺႅဝ်ႈ ၺႅဝ်း ၺႅဝ်ႉ ၺႅဝ်ႊ။ หมายเลข 6 อ่านเรียบร้อยแล้วนะฮะ คือผมก็ต้องไล่หมายเลขตัวเนี่ย มันก็มี 19 ตัวใช่ไหมนะ ข้างล่างนั่นนะ တႃႉ ဢီႈသင် ဝတ်ႉပႅတ်ႉတႅဝ်၊ တႃႉ ဢီႈသင် ဝတ်ႉပႅတ်ႉယၵ်းတႅဝ်ႇ၊ တႃႉ ဢီႈသင် ဝတ်ႉပႅတ်ႉၸမ်ႈတႅဝ်ႈ၊ တႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈတႅဝ်း၊ တႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈတႅဝ်ႉ၊ တႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈတႅဝ်ႈ။ တႅဝ် တႅဝ်ႇ တႅဝ်ႈ တႅဝ်း တႅဝ်ႉ တႅဝ်ႊ။ ထႃႉ ဢီႈသင် ဝတ်ႉပႅတ်ႉထႅဝ်၊ ထႃႉ ဢီႈသင် ဝတ်ႉပႅတ်ႉယၵ်းထႅဝ်ႇ၊ ထႃႉ ဢီႈသင် ဝတ်ႉပႅတ်ႉၸမ်ႈထႅဝ်ႈ၊ ထႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈထႅဝ်း၊ ထႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈထႅဝ်ႉ၊ ထႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈထႅဝ်ႊ။ ထႅဝ် ထႅဝ်ႇ ထႅဝ်ႈ ထႅဝ်း ထႅဝ်ႉ ထႅဝ်ႊ။ ၼႃႉ ဢီႈသင် ဝတ်ႉပႅတ်ႉၼႅဝ်၊ ၼႃႉ ဢီႈသင် ဝတ်ႉပႅတ်ႉယၵ်းၼႅဝ်ႇ၊ ၼႃႉ ဢီႈသင် ဝတ်ႉပႅတ်ႉၸမ်ႈၼႅဝ်ႈ၊ ၼႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈၼႅဝ်း၊ ၼႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈၼႅဝ်ႉ၊ ၼႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈၼႅဝ်ႊ။ ၼႅဝ် ၼႅဝ်ႇ ၼႅဝ်ႈ ၼႅဝ်း ၼႅဝ်ႉ ၼႅဝ်ႊ။ หมายเลข 9 เสร็จเรียบร้อยแล้วนะฮะ ต่อมาหมายเลข 10 เนาะ ပႃႉ ဢီႈသင် ဝတ်ႉပႅတ်ႉပႅဝ်၊ ပႃႉ ဢီႈသင် ဝတ်ႉပႅတ်ႉယၵ်းပႅဝ်ႇ၊ ပႃႉ ဢီႈသင် ဝတ်ႉပႅတ်ႉယၵ်းၸမ်ႈပႅဝ်ႈ၊ ပႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈပႅဝ်း၊ ပႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈပႅဝ်ႉ၊ ပႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈပႅဝ်ႊ။ ပႅဝ် ပႅဝ်ႇ ပႅဝ်ႈ ပႅဝ်း ပႅဝ်ႉ ပႅဝ်ႊ။ หมายเลข 10 อ่านเรียบร้อย ต่อมาหมายเลข 11 12 13 14 15 นะฮะ ၽႃႉ ဢီႈသင် ဝတ်ႉပႅတ်ႉၽႅဝ်၊ ၽႃႉ ဢီႈသင် ဝတ်ႉပႅတ်ႉယၵ်းၽႅဝ်ႇ၊ ၽႃႉ ဢီႈသင် ဝတ်ႉပႅတ်ႉၸမ်ႈၽႅဝ်ႈ၊ ၽႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈၽႅဝ်း၊ ၽႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈၽႅဝ်ႉ၊ ၽႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈၽႅဝ်ႊ။ ၽႅဝ် ၽႅဝ်ႇ ၽႅဝ်ႈ ၽႅဝ်း ၽႅဝ်ႉ ၽႅဝ်ႊ။ ၾႃႉ ဢီႈသင် ဝတ်ႉပႅတ်ႉၾႅဝ်၊ ၾႃႉ ဢီႈသင် ဝတ်ႉပႅတ်ႉယၵ်းၾႅဝ်ႇ၊ ၾႃႉ ဢီႈသင် ဝတ်ႉပႅတ်ႉၸမ်ႈၾႅဝ်ႈ၊ ၾႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈၾႅဝ်း၊ ၾႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈၾႅဝ်ႉ၊ ၾႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈၾႅဝ်ႊ။ ၾႅဝ် ၾႅဝ်ႇ ၾႅဝ်ႈ ၾႅဝ်း ၾႅဝ်ႉ ၾႅဝ်ႊ။ မႃႉ ဢီႈသင် ဝတ်ႉပႅတ်ႉမႅဝ်၊ မႃႉ ဢီႈသင် ဝတ်ႉပႅတ်ႉယၵ်းမႅဝ်ႇ၊ မႃႉ ဢီႈသင် ဝတ်ႉပႅတ်ႉၸမ်ႈမႅဝ်ႈ၊ မႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈမႅဝ်း၊ မႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈမႅဝ်ႉ၊ မႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈမႅဝ်ႊ။ မႅဝ် မႅဝ်ႇ မႅဝ်ႈ မႅဝ်း မႅဝ်ႉ မႅဝ်ႊ။ ယႃႉ ဢီႈသင် ဝတ်ႉပႅတ်ႉယႅဝ်၊ ယႃႉ ဢီႈသင် ဝတ်ႉပႅတ်ႉယၵ်းယႅဝ်ႇ၊ ယႃႉ ဢီႈသင် ဝတ်ႉပႅတ်ႉၸမ်ႈယႅဝ်ႈ၊ ယႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈယႅဝ်း၊ ယႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈယႅဝ်ႉ၊ ယႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈယႅဝ်ႊ။ ယႅဝ် ယႅဝ်ႇ ယႅဝ်ႈ ယႅဝ်း ယႅဝ်ႉ ယႅဝ်ႊ။ ရႃႉ ဢီႈသင် ဝတ်ႉပႅတ်ႉရႅဝ်၊ ရႃႉ ဢီႈသင် ဝတ်ႉပႅတ်ႉယၵ်းရႅဝ်ႇ၊ ရႃႉ ဢီႈသင် ဝတ်ႉပႅတ်ႉၸမ်ႈရႅဝ်ႈ၊ ရႃႉ ဢီႈသင် ဝတ်ႉပႅတ်ႉၸမ်ႈၼႃႈရႅဝ်း၊ ရႃႉ ဢီႈသင် ဝတ်ႉပႅတ်ႉၸမ်ႈတႂ်ႈရႅဝ်ႉ၊ ရႃႉ ဢီႈသင် ဝတ်ႉပႅတ်ႉယၵ်းၶိုၼ်ႈရႅဝ်ႊ။ ရႅဝ် ရႅဝ်ႇ ရႅဝ်ႈ ရႅဝ်း ရႅဝ်ႉ ရႅဝ်ႊ။ หมายเลข 15 อ่านเรียบร้อยแล้วนะฮะ ต่อมาหมายเลข 16 17 18 19 ก็เหลืออีกสี่แถวนะฮะ လ ဢေတၢင်ႇဝႃႈၽႅတ်ႈ လႅဝ်၊ လ ဢေတၢင်ႇဝႃႈၽႅတ်ႈ ယၵ်း လႅဝ်ႇ၊ လ ဢေတၢင်ႇဝႃႈၽႅတ်ႈ ၸမ်ႈ လႅဝ်ႈ၊ လ ဢေတၢင်ႇဝႃႈၽႅတ်ႈ ၸမ်ႈၼႃႈ လႅဝ်း၊ လ ဢေတၢင်ႇဝႃႈၽႅတ်ႈ ၸမ်ႈတႂ်ႈ လႅဝ်ႉ၊ လ ဢေတၢင်ႇဝႃႈၽႅတ်ႈ ယၵ်းၶိုၼ်ႈ လႅဝ်ႊ။ လႅဝ် လႅဝ်ႇ လႅဝ်ႈ လႅဝ်း လႅဝ်ႉ လႅဝ်ႊ။ ဝ ဢေတၢင်ႇဝႃႈၽႅတ်ႈ ဝႅဝ်၊ ဝ ဢေတၢင်ႇဝႃႈၽႅတ်ႈ ယၵ်း ဝႅဝ်ႇ၊ ဝ ဢေတၢင်ႇဝႃႈၽႅတ်ႈ ၸမ်ႈ ဝႅဝ်ႈ၊ ဝ ဢေတၢင်ႇဝႃႈၽႅတ်ႈ ၸမ်ႈၼႃႈ ဝႅဝ်း၊ ဝ ဢေတၢင်ႇဝႃႈၽႅတ်ႈ ၸမ်ႈတႂ်ႈ ဝႅဝ်ႉ၊ ဝ ဢေတၢင်ႇဝႃႈၽႅတ်ႈ ယၵ်းၶိုၼ်ႈ ဝႅဝ်ႊ။ ဝႅဝ် ဝႅဝ်ႇ ဝႅဝ်ႈ ဝႅဝ်း ဝႅဝ်ႉ ဝႅဝ်ႊ။ ႁ ဢေတၢင်ႇဝႃႈၽႅတ်ႈ ႁႅဝ်၊ ႁ ဢေတၢင်ႇဝႃႈၽႅတ်ႈ ယၵ်း ႁႅဝ်ႇ၊ ႁ ဢေတၢင်ႇဝႃႈၽႅတ်ႈ ၸမ်ႈ ႁႅဝ်ႈ၊ ႁ ဢေတၢင်ႇဝႃႈၽႅတ်ႈ ၸမ်ႈၼႃႈ ႁႅဝ်း၊ ႁ ဢေတၢင်ႇဝႃႈၽႅတ်ႈ ၸမ်ႈတႂ်ႈ ႁႅဝ်ႉ၊ ႁ ဢေတၢင်ႇဝႃႈၽႅတ်ႈ ယၵ်းၶိုၼ်ႈ ႁႅဝ်ႊ။ ႁႅဝ် ႁႅဝ်ႇ ႁႅဝ်ႈ ႁႅဝ်း ႁႅဝ်ႉ ႁႅဝ်ႊ။ ဢ ဢေတၢင်ႇဝႃႈၽႅတ်ႈ ဢႅဝ်၊ ဢ ဢေတၢင်ႇဝႃႈၽႅတ်ႈ ယၵ်း ဢႅဝ်ႇ၊ ဢ ဢေတၢင်ႇဝႃႈၽႅတ်ႈ ယၵ်းၸမ်ႈ ဢႅဝ်ႈ၊ ဢ ဢေတၢင်ႇဝႃႈၽႅတ်ႈ ၸမ်ႈၼႃႈ ဢႅဝ်း၊ ဢ ဢေတၢင်ႇဝႃႈၽႅတ်ႈ ၸမ်ႈတႂ်ႈ ဢႅဝ်ႉ၊ ဢ ဢေတၢင်ႇဝႃႈၽႅတ်ႈ ယၵ်းၶိုၼ်ႈ ဢႅဝ်ႊ။ ဢႅဝ် ဢႅဝ်ႇ ဢႅဝ်ႈ ဢႅဝ်း ဢႅဝ်ႉ ဢႅဝ်ႊ။ เรียบร้อย รอแป๊บนึงนะครับ สักครู่นะ มากินน้ำ ก็ขออภัยนะครับ เพราะว่าวันนี้ผมใช้มือถือกล้องนะฮะ ใช้มือถือกล้อง มันคงจะสั่นนิดนึงนะฮะ แต่ว่าผมก็จะพยายาม ยังกินน้ำอยู่นะฮะ กินน้ำ อ่างทองที่ไหนวะเนี่ย ก็ขอขอบคุณจริงๆนะครับ เพราะว่าอันนี้ผมยังไม่ได้อ่านเลยนะฮะ ผมยังไม่ได้ฝึกเขียนฝึกอ่านด้วยนะ แต่ส่วนนี้ต้องใช้สมองนิดนึงนะฮะ นะ ต้องใช้สมองแล้วก็ต้องใช้ความจำให้ดีด้วยนะ ข้างล่างในที่วันก่อน ขนาดเนี้ยผมเขียนยังไม่จบเลย ยังไม่จบเลยเนี่ย ผมเขียนที่ไหนมาเด็กคนเนี้ย เลข 2 4 กับ ซ โซ่ หรือ ค ควาย อย่างเนี้ย ก็ ผมก็คงจะมีประมาณนี้ครับผม ผมก็มีกำลังใจอยู่นะฮะ มีกำลังใจแล้วผมต้องทำไปเรื่อยๆ แต่ทำไปเรื่อยๆ คือว่า คือเนี่ย คือที่ผมทำอยู่เนี่ย คือว่าเรียนก็ มันคือเรียนภาษาไทยใหญ่ไง ผมก็จะฝึกเรียน ฝึกอ่าน ฝึกเขียนอยู่ เป็นภาษาไทยใหญ่และภาษาของตนเองเนาะ ผมก็เป็นคนไทยใหญ่ คนลอกสานนะครับผม นะ ผมก็ดีใจอ่ะ ผมก็มีโอกาสดีๆ เข้ามาทำได้แบบนี้ก็ ผมก็ขอขอบคุณจริงๆ ขอขอบคุณด้วยทุกคนนะ ผมรักทุกคนครับผม ขอขอบคุณครับ ผมร่ำลาพี่น้องเขาไปแค่นี้ สวัสดีครับ မႂ်ႇသုင်ၵူႈၵေႃႉၶႃႈ။